ဢဝ်မႃးတူၺ်း မၼ်းၵေႃႈထဝ်ႈ တႃၵေႃႈမူဝ်း တူၺ်းတူၺ်းၶိုၼ်း ႁၼ်ႁၢင်ႈမၼ်း မၼ်းသမ်ႉမိူၼ်ပေႃႈမၼ်းၼႃႇ။ တူၺ်းတူၺ်းမႃး ဢူဝ်း ၼႆႉပဵၼ်ပေႃႈၵဝ်ဢိူဝ်ႈၼႆ ႁႃႉမႃး ၶုၵ်းၸႂ်ဢူႈမၼ်းၼႆ ႁႆႈ ပႃးမၢၼ်ႇၸမ် မိူဝ်းၵႃႈႁိူၼ်း မိူဝ်းၵႃႈႁိူၼ်းၼႆႉ ၵႂႃႇမိူဝ်းလွမ်တူၺ်းၼႂ်းၸွၵ်းၽႃ ႁႆႈသိတ်းသိတ်း မဵင်းဝႃႈ ၶိင်းၼႆႉႁႅင်းဢေႈ ႁႆႈႁႆႈၸွမ်းၸွၵ်းၸွမ်းၽႃၼႆႉ တႃႇဝၼ်းမဵင်းၵႂႃႇႁၼ်ၼႃႇ မဵင်းၵႂႃႇလၵ်ႉ တၵ်ႉဢဝ်မၢၼ်ႇၸမ်ၼႂ်းမိုဝ်းၼၼ်ႉ တိုၵ်ႉတူၺ်းႁႆႈ မႄႈၽိူဝ်ႇမဵင်းမႃးတူၺ်း တေပဵၼ်ႁၢင်ႈၽႂ် ႁၢင်ႈမဵင်း မဵင်းၵေႃႈသမ်ႉတႃမူဝ်း သမ်ႉယၢမ်ႈႁၼ်မၢၼ်ႇၸမ် ၵဝ်ဝႃႈၼႃႇ ၶိင်းၼႆႉမႃးတူၺ်းၸွမ်းၸွၵ်းၸွမ်းၸဵင်ႇ ႁႆႈၺႃးတဵင်ႈမႃးတူၺ်းမႄႈၼွႆႉမၼ်းၼႃႇ ၶႃႈၽိတ်းၵၼ်ၼႃႇ ၵေႃႈမႄႈ ၽိတ်းၵၼ်ၼႆႉ ၽႅဝ်မိူဝ်းတီႈမုၼ်ၸဝ်ႈၶဝ် ႁဵတ်းသင်ၶႂ်ႈၽိတ်းၵၼ် ဢိူဝ်ႈ ၼႆ မၼ်းလဵၼ်ႈမႄႈၼွႆႉဢိူဝ်ႈ ဢမ်ႇၸႂ်ႈၶႃႈ မၼ်းပဵၼ်ပေႃႈၶႃႈ ဢမ်ႇၸႂ်ႈ ပဵၼ်မႄႈၼွႆႉမၼ်းဢိူဝ်ႈ မုၼ်ၸဝ်ႈမႃးၵေႃႈယွၼ်းတူၺ်း ၽိူဝ်ႇမုၼ်ၸဝ်ႈမႃးတူၺ်း တေပဵၼ်ႁၢင်ႈၽႂ် ႁၢင်ႈမုၼ်ၸဝ်ႈ မုၼ်ၸဝ်ႈဝႃႈ ႁၢင်ႈတႃမူဝ်းဢိတ်းမႃးတူၺ်း ဢေႈ မၼ်းဢမ်ႇၸႂ်ႈႁၢင်ႈဢူႈသူ ႁၢင်ႈမႄႈၼွႆႉမၼ်းၵေႃႈ မၼ်းဢမ်ႇၸႂ်ႈ ၼႆႉပဵၼ်ႁၢင်ႈသြႃႇတေႃႇႁဝ်းမိူဝ်ႈၵွၼ်ႇဢိူဝ်ႈ ႁဝ်းဝႃႈ။